ၼွင်ႉၶႃႈ မိူဝ်ႈၼႆႉ ပႃးမႃးတူၺ်း ႁဵတ်းထူဝ်ႇၼဝ်ႈၼေႃႈ။ ဢၼ်ဝၼ်းၵွၼ်ႇၶႃႈၵေႃႈ လၢႆႉသူတ်းၵႂႃႇ ပဵၼ်တၢင်းတိုၵ်ႉ ႁွႆးဢႃႈ ႁေႃႇၼေႃႈ။ တူမ်ႈယဝ်ႉႁေႃႇ။ တူမ်ႈယဝ်ႉႁေႃႇဝႆႉ။ ဢၼ်ၼႆႉလႄႈ ႁေႃႇဝႆႉ ၵူၼ်းမႃးမွၵ်ႈ 4 ဝၼ်းၼႃႇ ယွၼ်ႉၼႆႉ 3-4 ဝၼ်းၼႃႇ။ ၵမ်းလႅင်းဝႃႈ တေမွၵ်ႈ ဝၼ်းသွင်ဝၼ်းၼႆႉဢႃႈ။ ၵမ်းလႅင်းမၼ်းၵတ်းၼႃႇ ၵတ်းလႄႈ မၼ်းႁႃးၼေႃႈ။ မၼ်းသႃးမၼ်းၼႃႇ။ ဢိူဝ်ႈ မၼ်းသႃး မၼ်းသႃး မၼ်းသႃးလႄႈ လႆႈပႂ်ႉႁိုင်ဢိတ်း။ ၵမ်းၼႆႉလႆႈဢဝ်ၼႃႇ။ ဢၼ်ၼႆႉၵေႃႈၼႆႉ ထူဝ်ႇၼဝ်ႈပဵၼ်မဵတ်ႉၼႆႉ ဢဝ်မႃးတမ် ဢေႃႈၼေႃႈ ဢဝ်မႃးတမ်ၶိူင်ႈၵႂႃႇ။ ဢၼ်ၼႆႉၵေႃႈ ထူဝ်ႇၼဝ်ႈမႃးသႂ်ႇၶိုၼ်း။ ဢၼ်ၼႆႉၶိူင်ႈမၼ်းယူႇ ၵမ်းသႂ်ႇၼႃႇ။ ဢဝ်ထူဝ်ႇၼဝ်ႈမႃးသႂ်ႇၶိုၼ်းၼႆႉ ႁဵတ်းၼႆႉပဵၼ်ထူဝ်ႇၼဝ်ႈၼမ်ႉၽိတ်ႉၶႃႈၼေႃႈ။ ဢဝ်တႄႉ ၸဵမ်တႃႇလၵ်းၼၼ်ႉၼႃႇ။ ၼၼ်ႉတိတ်းတၢမ်မူႇ ၼႆႉႁၢင်ႈၵမ်း။ ၵိၼ်လႄႈလူးၼႆႉၶႃႈ။ မၵ်ႉဝႃႈ။ ၼႆႉ တွၼ်ႈၵိၼ်လႃႈ။ ၵိၼ်ၼႃႇ ၵိၼ်လႄႈဝႃႈ ၶဝ်ႈယူႇ။ ၵိၼ်ဢၼ်ၼၼ်ႉ ၼူၼ်ႉ ၼႂ်းဝၢၼ်ႇၼႃႇ ၼႃႇ တၢမ်ယဝ်ႉၼၼ်ႉ။ တႄႉၼႆႉ ၸိမ်းဢဝ်ၼႆႉ ၸိမ်းဢဝ် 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 ၵိၼ်ဢႃႈ သူၼ်ၼပိူဝ်ႉ သူၼ်ၼပိူဝ်ႉ။ ၸိမ်းဢဝ် ၸိမ်းဢဝ်ၼႆႉ မူႇၸိမ်းဢဝ်ၼႃႇ။ ၵပ်းမၢၵ်ႇၶိူဝ် ၸိမ်းဢဝ် မၼ်းၵေႃႈယႂ်ႇပဵၼ်ၼေႃႈ။ မၼ်းလႆႈသႂ်ႇမႅၼ်ႈဝႃႈ ၸၢင်ႈမၼ်းၵေႃႈၼႆႉၼေႃႈ။ ၼႆႉဝႆႉ ၸၢင်ႈၵိုင်ႇ ၸဵမ်ၵိုင်ႇၸၢင်ႈ ၸဵမ်ၼေႃႈ။ မႃးၼႃႇ ၵိုင်ႇၸၢင်ႈၸဵမ်ဢႃႈ။ ဢဝ်ၼႆႉသႂ်ႇဢႃႈ ၼႆႉၸဵမ်ဢိတ်းၼႃႇ ၸႂ်ႈၼႃႇ။ ဢဝ်သႂ်ႇလေႃးၵၼ်ၼႆႉ။ ၼၼ်ႉသႂ်ႇထႅင်ႈၵေႃႈယဝ်ႉ ၸွၵ်းၵေႃႈလူး။ ၼေႃႈ မိူဝ်ႈ ၼေႃႈ ၶူၵ်ႉၼႆႉလႄႈ ၼေႃႈ ၶဝ်ႈမူတ်းယဝ်ႉ ၶူၵ်ႉၶွင်ၼၼ်ႉတႄႉ သႂ်ႇမူတ်းမူတ်းၼႃႇ။ ဢိူဝ်ႈ ၵေႃႈမီးဝၢၼ် ဝၢၼ်ၼႃႇ ၼၼ်ႉတႄႉ ဢၼ်ၼၼ်ႉၵေႃႈ သႂ်ႇမူတ်းမူတ်းၼႃႇ ၼႆႉ။ ဢၼ်ၼႆႉ ဢၼ်ၼၼ်ႉ ယူႇၸႂ်ၽွင်ပၢင်ဝႃႈ ဢဝ်ပေႃးလႆႈၼႃႇ ၸၢင်ႈမႃးၽွင်ပၢင် သႂ်ႇတီႈလင် ၵိုင်ႇသႂ်ႇတၢင်း။ ၵမ်းလႆႈၵူၼ်းယၢမ်းၵမ်းမႃး ၶိုၼ်းတၵ်ႉဢၼ်ၼၼ်ႉၼႃႇလူး။ တၵ်ႉသႂ်ႇဢႃႈ တၵ်ႉလႆႈတင်းၵမ်းမႃးၼႃႇ။ ပေႃးၼေႃႈ။ တၵ်ႉလႅတ်ႇၵွၼ်ႇ။ မၼ်းပိူဝ်ႈ မၼ်းပိူဝ်ႈၼႃႇ မၼ်းပဵၼ်ၼႆလႄႈဢႃႈ။ ထႅင်ႈၼႆႉလႄႈ ၸႂ်ႈႁိုဝ်လႄႈ တၵ်ႉ မၼ်းပိူဝ်ႈၼႃႇ။ တၵ်ႉဝႆႉ ဢေႃႈ ဝႃႈလူၼ်ႉတႄႉ တၢင်းဢိတ်းႁိုဝ် ႁႂ်ႈႁႅင်းဝႃႈ ဢိတ်းၵေႃႈ ၼႄႇဢႃႈ ၼႄႇႁႂ်ႈပဵၼ်ၽႅၼ်ဢႃႈ။ ၶႃႈတၢင်ႇႁႂ်ႈၽႅၼ်ပႅတ်ႈလႆႈၼေႃႈ ပိူဝ်ႈၼေႃႈ။ ဢိူဝ်ႈ တႄႇဝႃႈ ထူဝ်ႇၼဝ်ႈၼႆႉ လၢႆလၢႆ ဢမ်ႇသႂ်ႇၼႆႉ ပိူဝ်ႈယဝ်ႉၼႆဢေႃႈ မိူၼ်ၵၼ်ၵေႃႈ ပိူဝ်ႈတႄႉ မၼ်းပိူဝ်ႈတႄႉ ၼႆႉ ဢေႃႈ ၸိုဝ်ႈပိူဝ်ႈ မႃးသႂ်ႇၶိူင်ႈထႅင်ႈၼႃႇ ၵႃႈႁဝ်းတမ်ၶိူင်ႈႁႂ်ႈၼမ်ႉပေႃးဢွၵ်ႇဢေႃႈ။ ဢေႃႈ ဢၼ်ၼႆႉပိူဝ်ႈၼႃႇၶႃႈ ဢၼ်ၼႆႉ ပိူဝ်ႈ လႆႈဢဝ်သႂ်ႇၼႂ်းလႅင်ႇပၢၼ်းၼႆႉၼေႃႈ။ လႅင်ႇပၢၼ်းၼႆႉၵေႃႈ ဢဝ်တၢၵ်ႇလႅတ်ႇ မႃးၽၵ်းမႃးသႂ်ႇလႆႈ သႂ်ႇၸဵဝ်းၵေႃႈလႆႈ။ ဢဝ်တၢၵ်ႇလႅတ်ႇ လႄႈၵေႃႈ ပၼ်ႁႆႈႁႆႈၼေႃႈ။ ၵေႃႈမႃးႁဵတ်းၶႅပ်း ႁဵတ်းထူဝ်ႇၼဝ်ႈၼမ်ႉၽိတ်ႉၶႃႈ ၶႃႈ တီႈၶဝ်ႈမႃးတူၺ်းၶႃႈၼႃႇ။ ၾၢၵ်ႇလၢႆႉၾၢၵ်ႇသျႄးပၼ်ၼိတ်ႉၼိုင်ႈၼႃႇ။ ၼႆႉ ၶွင်ၵိၼ်ၼွင်ႉတႆးႁဝ်းၶႃႈၼေႃႈ၊ ဢမ်ႇၸႂ်ႈၶွင်ၵိၼ်ၼႃႇ ဢၼ်ၼႆႉၼေႃႈ ၶိူင်ႈ ပိူၼ်ႈႁွင်ႉယဝ်ႉ ဢၼ်သႂ်ႇၽၵ်းသႂ်ႇယိူဝ်ႈၼေႃႈ။ သႂ်ႇ ဢိူဝ်ႈ သႂ်ႇၼေႃႈ ၽၼ်ၼေႃႈ ၽိတ်ႉၼႆႉၵိၼ်ၼႆႉ ၵိၼ်ၼႆႉ ဢိူဝ်ႈ ႁၢင်ႈၵပ်းၶဝ်ႈဢုၼ်ႇၵၼ်ၼႆႉ ဢိူဝ်ႈ ၶဝ်ႈဢုၼ်ႇၵၼ်ၼႆႉ ၸီႇ ၵိၼ် ၸီႇၵိၼ်ၼႆႉ ဢိူဝ်ႈ မႅၼ်ႈ မႅၼ်ႈ သႂ်ႇၽၵ်းဢေႃႈ။ မၢင်ၵေႃႉၵေႃႈ ၶျွပ်ႈၵိၼ် ၸိူဝ်းၵိၼ်ပိူဝ်ႈၼႆႉၵေႃႈ ၼႆႉၵိၼ်လႆႈ ဢၼ်ပိူဝ်ႈၼႆႉ ဢဝ်မၢၵ်ႇၶိူဝ် ဢဝ်ယၢင်ၽၵ်း တႅင်ၵပ်း တႅင်မႃးၵိၼ်ၵပ်းလႆႈ။ မူၵ်းၽႆး ဢိူဝ်ႈ ပီႈ ၼႆႉ မၢင်ၵေႃႉ မၵ်ႉၵႅၼ်ႇ ဢေႃႈ သႂ်ႇဝၢၼ်ႇၼႆႉၼေႃႈ ဢေႃႈ သႂ်ႇဝၢၼ်ႇၼႆႉ ထူဝ်ႇၼဝ်ႈပႃႇဝၢၼ်ႇ ဢေႃႈ ထူဝ်ႇၼဝ်ႈပႃႇဝၢၼ်ႇ ဢဝ် ဢေႃႈ ႁူမ်ႈၽႆး ႁႃႉၼႃႇ ထူဝ်ႇၼဝ်ႈမူၵ်းၽႆး ဢဝ်လႆႈၼႆႉ တွင်း ဢမ်ႇသႂ်ႇတွႆႇမူၵ်းဢႃႈ။ သႂ်ႇတွႆႇမူၵ်းၽႆးၼႆႉ ႁွမ်ၵႅၼ်ႇၼႆႉ။ ဢေႃႈ ဢိူဝ်ႈ ဢမ်ႇသႂ်ႇတွႆႇမူၵ်းၵေႃႈမီး ၶဝ်ၼႆႉ တၢင်ႇၵေႃႉၵိၼ် တၢင်ႇယွမ်းမိူၼ်ၵၼ်ၼေႃႈ မီးတၢင်ႇယွမ်း။ ပႃႇဝၢၼ်ႇ ဢၼ်ပဵၼ်ၼႆႉ ဢၼ်ပဵၼ် ဢၼ်ပႃႇ ဢၼ်ပိူဝ်ႈၼႆႉ ၶႃႈ ၶႃႈ မၵ်ႉဢိတ်းၵေႃႈ ဝႃႈၵိၼ်လႆႈ တႄႇဢမ်ႇပေႃးဝၢၼ်။ ဢေႃႈ မၵ်ႉလႄႈ။ တႄႇဝႃႈ ပေႃးပဵၼ်ဢၼ်ပဵၼ်ၽႅၼ်ႇၸီႇၼႆႉ မၵ်ႉၼႃႇ။ ၵေႃႈၶၢႆၵၢႆ မီးၼၼ်ႉလူး။ မီးၽၵ်းၵၼ်ၵေႃႈ ၵိၼ်ၼၼ်ႉလႄႈ ၵိၼ်ၼမ်ႉၽိတ်ႉၼႆႉၵေႃႈလႆႈ။ ယၢင်ႇၼႆႉ ၶၢႆၵၢႆ မၼ်းၼႆႉ ၶၢႆၵၢႆပဵၼ်ဢၼ်သႂ်ႇယၢင်ႇ ၼႃႇ မႃးပုင်ၶိူင်ႈၼႆႉ ၵႃႈႁိုဝ် သႂ်ႇၶိူင်ႈဢႃႈ။ မႅၼ်ႈၼႃႇ။ ဢိူဝ်ႈ ၸိမ်းလႄႈ ၸိမ်းလႄႈ။ ဢၼ်တေႁဵတ်းလုင်းဝႆႉ ဝၢၼ်ၼေႃႈ ဢၼ်ၼႆႉ ပဵၼ်ၵေႃႈ ၸိမ်း ၸိမ်းလႄႈ ၸိမ်းလႄႈ။ ဢမ်ႇမီးၽႂ်မၵ်ႉၶႃႈ ၼေႃႈ မိူဝ်ႈ ၸိမ်း ဢဝ်မႃး ဢိူဝ်ႈ မႄႈ ၵေႃႈၵူၼ်းၵိၼ်ၽဵတ်ႉၼႆႉ ၽဵတ်ႉဢေႈၶႃႈ တႄႉၶႃႈ မႅၼ်ႈ ၽဵတ်ႉဢႃႈ။ ဢၼ်ၼႆႉ မႃးလႄႈဢႃႈ။ ၼွင်ႉၸဵမ်မိူဝ်ႈၶိုၼ်းၸဵမ်ၼႆႉ ႁႃႉ ၸဵမ်ဢီးလူး ဢမ်ႇတၼ်းႁဵတ်းလူး မီးယင်းဝႃႈ မီးဢၼ်သႂ်ႇၼေႃႈ ၸဵမ်ၼမ်ႁိုဝ်။ ၵိၼ်ၵပ်းၶဝ်ႈၵေႃႈယဝ်ႉ ဢိူဝ်ႈ ၼေႃႈ ၵိၼ်ၵပ်းၶဝ်ႈ ၸဵမ်ဢီးၵေႃႈပဵၼ် ၼႃႇ ၵပ်းၶဝ်ႈ။ ၶဝ်ႈဢၼ်ၼႃႇယူႇ ၶဝ်ႈဢႃႈ ၶဝ်ႈယူႇ ၶဝ်ႈၼၼ်ႉလႄႈၼေႃႈ။ ၵမ်းလဵဝ် သႂ်ႇလႅင်ပႃးၼႆႉ။ ၵမ်းၼႃႇ ၵမ်းၵေႃႈ တေသႂ်ႇလႅင်ပႃးၼႆႉ ဢဝ်ဝႆႉတၢၵ်ႇၵွၼ်ႇၶႃႈ။ ၵမ်းၼႆႉၶႃႈၼေႃႈ။ မွၵ်ႈႁိုဝ်။ ၵမ်းပေႃးလႆႈ ပေႃးတၼ်း ပေႃးမိူၼ်ၸိူင်ႉမႃး ႁဵတ်းပဵၼ်ၽႅၼ်ႇပဵၼ်ၶႅပ်းၶႃႈ ၵေႃႈဝႃႈ ၶၢႆၼႆႉၶႃႈ။ မွၵ်ႈၶႅပ်းၼႆႉ ႁဵတ်းလူင်းၼႆႉ ပဵၼ်